สวัสดีครับ สวัสดีครับ วันนี้ก็อยู่ที่ ตีนดอยกาห้านะครับ ชมบรรยากาศ ยินดีต้อนรับเข้าสู่ดอยกาห้านะครับ เป็นดอยศักดิ์สิทธิ์ จะมีเจดีย์อยู่ปลายเขานู่นนะครับ เดี๋ยวอีกแป๊บนึงเราจะไป เดี๋ยวเราขึ้นไปข้างบนกันนะครับ ตอนนี้ก็เราอยู่ตีนเขาอยู่นะครับ ชันมากนะครับ ทางเดินเนี่ยคดเคี้ยวไปมานะครับ ก่อนจะถึงนี่ไม่ง่ายๆเลยนะครับ ถ้าไม่มีใจศรัทธามุ่งมั่นคงไม่ถึงยอดเขานะครับ สุดยอดบรรยากาศนะครับ เดี๋ยวเราขึ้นไปชมบรรยากาศข้างบนกันนะครับ เนาะ เอามาอุดขึ้นไปเฮ้ย กินเตียง เอากู้สูงค่ะ กู้สูง กู้สูงเนาะ มีคนมาแจกแตงโมนะครับ กินฟรี อร่อย สุดยอด ฮะ นั่น นั่น ซื้อของนั่น นั่น ไอ้เยี่ยม ซื้อเขียวนั่น ยินจมค่ะ เขามาแจกน้ำนะครับ ยี่ไปบันเงากำ ลมแรงมากนะครับตอนนี้ เขามาแจกแตงโมนะครับ ตรงนี้ ข้างล่างนี้ นี่ ตรงนี้ก็มาแจกน้ำเปล่า น่ามาว่าหมู่บ้านวิริยัน หมู่บ้านนี่ยังนะ มีจองมัน กำลังไปขึ้นนี่ ใจลูกเขยถ่ายดิ๊กๆ เลยก้าวแต่ด้านบน มดยัง ยังดีมด ยังดีมด ตอนนี้เราจะเอาคอนกรีตขึ้นไปยอดเขานะครับ เขาจะไปสร้างวัดกันนะครับ เอาบุญกันนะครับ คนละก้อน คนละก้อน คนมาเยอะเท่าไหร่มันก็ได้เยอะเท่านั้นนะครับ คนละก้อน ဢေႃႈ လႆႈယဝ်ႉၶႃႈ။ ၼင်ႈႁႃႉပီႈ။ ဢေႃႈ လႆႈယဝ်ႉၶႃႈ။ เขาสูงเป๊ะ นี่เราเดินขึ้นมายอดเขาสูงนะครับ ตรงนี้เขาเรียกว่าดอยกะห้านะครับ นู่นด้านหน้าแล้วภูเขาขนาดใหญ่ สุดยอด บรรยากาศดีๆ แบบนี้หาที่ไหนไม่ได้นะครับ นอกจากดอยกะห้า ที่เมืองนายนะครับ โอ้ ขึ้นมาแค่นิดเดียวเหนื่อยแล้ว ย่างกินเลยอ่ะ มา มา นายป๊อก มา นายป๊อก อ๋อ ပဵၼ်တဝ်ႈ ပဵၼ်တဝ်ႈ မႃးၵေႃႈ ဢမ်ႇယႃႉၼႃႇ ႁၢမ်ႈဢဝ်ယၢင်ႇႁူဝ်။ ၵဵပ်းၶိုၼ်းလႆႈၼၼ်ႉ။ ဝၼ်းၼႆႉ။ เดี๋ยวจะไถยาวขึ้นไปถึงยอดเขาเลยนะครับ โอ้ เหนื่อย เหนื่อย ဢလူဝ်း ၶိုၼ်ႈမႃးၼႆႉၵေႃႈ ႁိုဝ်ၼႃႇၼႆႉ လိူဝ်ႁိုဝ်ၵမ်း။ တူဝ်သၢၵ်ႈယႂ်ႇမႃးၼႆႉ ႁိုဝ်လႆႈႁိုဝ်ငၢႆႈၼႃႇ။ ပႂ်ႉႁဝ်းဢိတ်းၼႆႉ ဢႅမ်ႇ။ ၵေႃႈမီး လုင်းၶူၺ်မီးဢဵၼ်ႁႅင်းၼၵ်းၼႃႇ ပေႃးႁၼ်ၼၵ်း။ လႃႈ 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 ၼမ်ႉမႆႈ ၼမ်ႉမႆႈ။ ၼိူၺ်ႇ ၼိူၺ်ႇ ၼိူၺ်ႇ။ สุดยอด ႁိူဝ်ႉ ႁိူဝ်ႉ။ ႁိူဝ်ႉ ၶႃႈ လုင်းၶူၺ် ယၢၵ်ႇဝႆႉတီႈၼႆႈ။ မႃးလႄႈ။ ၼူၼ်ႉၼႃႇၶႃႈ ၶူတ်ႉၶဵဝ်ဝႆႉမႃး။ မၼ်းၵေႃႈပွၵ်ႈၼႂ်းႁၢင်ႈ ယိၼ်းႁိူဝ်ႉပဵင်းၼႆႉၼႃႇ။ ႁိူဝ်ႉ ၽႂ်ယဵပ်ႇယဵတ်ႉတိၼ်ၶဝ် လၢတ်ႈမႃးၵေႃႈမႃး။ ဢူဝ်း ႁူႉၵေႃႉလႆႈယွပ်းမႃး ပေႃႉထတ်းပုင်ႇႁေ เสียงหอมแน่ๆเลย ထၢင်ႇၼႆႉၸႂ်ႈ ပေႃးၶူဝ်ၼၼ်ႉလႄႈ။ မႃးတၢင်းမူတ်းၵွၼ်ႇၼႃႇ ၽႂ်ၼၵ်း ႁႃႉ။ ၶုၼ်ၶႃႈ ၶုၼ်ၸူမ်းၶႃႈ။ ႁႃႉ ႁိူဝ်ႉ။ ဢိူဝ်ႈ လႅၵ်ႈၵႂႃႇၼႆႉ ဢမ်ႇပေႃးႁိုဝ်ၼႃႇ။ ၶိုၵ်ႉၵႄႈ။ မႆႈ။ ဝၼ်းၼၼ်ႉၼႆႉ ႁဝ်းတေလႆႈၶိုၼ်ႈဢႃႈ။ นู่น ถนน ทางที่เรามานะครับ คดเคี้ยวไปมานู่น อยู่ข้างล่างนู่นนะ คนกำลังหลั่งไหลกันมาเยอะแยะเลยนะครับ ၶိုၼ်ႈႁွတ်ႈယဝ်ႉၶႃႈ ၶိုၼ်ႈႁွတ်ႈယဝ်ႉ။ ၸႂ်ႁဝ်းႁၢႆဢိူဝ်ႈ။ ၸွင်ႇႁိုဝ်ၼႄႇ ပီႈၼၢင်း။ ႁိုဝ်ၼႃႇၶႃႈ။ ၸဝ်ႈမႄႈ မႄႈႁဝ်း မၼ်းၶိုၼ်းဢဝ်ၶွင်ၵၼ်ၼႆႉ။ မႃးႁပ်ႉၵႂႃႇဢိတ်းၼိုင်ႈ။ ၶႃႈ။ ဢႃႈ ၶႃႈ ႁပ်ႉၵႂႃႇၵႃႈ။ လုၵ်ႈၶူၺ်ၶိုၼ်ႈတၢင်းလႃႈ လုၵ်ႈသၢင်ႇလႃႈ ပႃႈၶႂ်ႈထၢႆႇ မိူင်း မႃးၵႂႃႇၽူၼ်ႉၼႆႉ မႃးၵၼ်။ ၵွင်လႂ် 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 သႅင်ၶမ်း ႁႃႉ ဢဝ်ၼူထူဝ်းၼႃႈလူး ၵွင်လႂ်။ ပႆၶႃႈ မႃး မႃး ၶႃႈ။ ပႆထိုင် ပႆထိုင်။ ထိုင်แล้ၵ်ႉ ထိုင်แล้ၵ်ႉ ထိုင်แล้ၵ်ႉ။ ဢူဝ်း ထိုင်แล้ၵ်ႉ ဝၢင်းသတီႈ တႆးမုၼ် သႃႇထု သႃႇထု။ ပိူၼ်ႈႁဵတ်းတၢင်းလီလဵင်ႉယၢပ်ႇၼႃႇၼေႃႈ မႅၼ်ႈလီ မႅၼ်ႈၼႃႇၼေႃႈ မႅၼ်ႈ။ မႃး ႁႂ်ႈၼင်ႈလူမ်းၽွင်ႈ မႃး မႃးထၢၼ်ႇၵႂႃႇ မႃး တေႁဝ်းၶိုၼ်ႈမႃး မိူဝ်ႈၵႆႈၵႂႃႇ မီးၵႃႈလႂ် ပီႈၶူၺ်ၸွင်ႇႁၼ် ႁႃႉ မီးၵႃႈၼၼ်ႉၼႃႇ ႁၼ်ဝူၺ်း ဢီႈသင် ၵႃႈ ႁၼ်ၵေႃႈ ဢၼ်ၼၼ်ႉၼႃႇ။ ၵႃႈတူႈဝႃႈ ၵႃႈတႄႉ။ မွၵ်ႇသဵဝ်ႈ မွၵ်ႇသဵဝ်ႈ။ ၶမ်းၼႆႉ ဝၢၼ်ႈၵူၼ်ႈထႅင်ႈၼႆႉ ၸွပ်ႇၼႃႇ။ ဝႃႈပႆၼႆႉ တီႈႁဝ်းၶိုၼ်ႈမႃး တဵဝ်းၵႂႃႇမိူဝ်ႈၼႆႉၼႃႇ။ ဢူဝ်း မွၵ်ႇသဵဝ်ႈ ၽွင်ႈမူတ်းၼေႃႈ။ ဢိူဝ်ႈ ၵမ်းၼႆႉ။ ၸၢင်ႈပၼ်ၼႆႉ ၸၵ်းၼႆ။ လိူတ်ႈတင်းၵႃႈမႃး။ ၵႂႃႇလုင်းၶိူၺ်း။ ဢေႃႈလႄႈ။ ၵႂႃႇလႄႈ။ ဢေႃႈလႄႈလႃႇ မိူဝ်ႈဢွၼ်ႁူဝ်ၵႂႃႇလႄႈ။ ဝႃႈမိူဝ်ႈယၢမ်းမႃး ဢွၼ်ႁူဝ်ၵႂႃႇ။ ၵႂႃႇႁႂ်ႈၵႂႃႇလႄႈ။ ၵႂႃႇ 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 ၵႂႃႇလႄႈ။ ၸိူၼ်းၶႃႈ။ ၶိူၺ်းလႄႈၵေႃႈ။ ၸိူၼ်းၶႃႈ ၼၢင်းဢဵၵ်ႇၼွႆႉၶွင်ၶႃႈ။ ၵႂႃႇ ၵႂႃႇ ၵႂႃႇ။ โอ้ ก้อนหินขนาดเล็กขนาดใหญ่ เยอะแยะเลยนะครับ เราจะมาสักการะ ไหว้สักการะ เจ้าเขานะครับ ဢူဝ်း ဢဝ်ၶိူင်ႈၵွင်ႈဢႃႈ ႁဝ်းၵေႃႈဢဝ်ဢုၼ်ႇၵွၼ်ႇဝႃႈ။ ၵွင်ႈဢႃႈ မၼ်းၶိုၼ်ႈမႃးလႄႈ။ တေႃႇၵေႃႈ ၵေႃႈလႄႈ ဢုၼ်ႇ โอ้ ตรงนี้เย็นมากเลย မႃးလႄႈ ပီႈၼွင်ႉ။ ၵေႃႈလႆႈ။ ဢၢင်ႈလုၵ်ႉၵႂႃႇလႄႈ ဢေႃႈ မၼ်းၸႂ်ႈ မႃး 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 ၵေႃႈ อันนี้ดอกเสี้ยวนะครับ ขาวเลย เยอะแยะเลย ดอกเสี้ยว ดอกเสี้ยว ၶီႈပေႃႉယင်း ပေႃႉ ပေႃႉမၼ်းမႃးႁႆႈႁႄႉလႄႈ။ ထွင်ႇၵၼ်ၼႆႉ ထွင်ႇၵၼ်ၼႆႉ ၶိုၼ်ႈၼႄႇ။ ၵူၼ်းထႆးၵေႃႈမႃးၵၼ်။ ယင်းသူမ်ႈဢႃႈ သဵင်ႈႁွမ်။ ဢၼ်ၼၼ်ႉ။ ပီႈလုင်းၵူၺ်းပၼ်။ ဢမ်ႇသူမ်ႈ။ မႂ်းၵိၼ်တူၺ်းႁွမ်သူမ်ႈ။ ဢမ်ႇၵိၼ်ဢေႃႈ။ တႄႉ မႄႈႁဝ်းၵိၼ် ယဝ်ႉသိုဝ်ႉမႃးသွင်ဢူၺ်း ၶႂ်ႈၵိၼ်သၢမ်ဢူၺ်း မႄႈႁဝ်းၵိၼ်ဢူၺ်း။ မႃးႁိုဝ်ၶႃႈၼႃႇ။ ၶိုၼ်ႈတီႈၵွင်းမူးမႃး။ ၶိုၼ်းၶိတ်ႉၼႆႉ မီးၵႃႈလႂ်မႃး။ ဢၼ်ၼႆႉ ၼႆႉ လုင်းၶူၺ်ၵေႃႈ မီးဢႃႈ ၶိုၼ်းၶိတ်ႉၼႆႉ။ ဢေႃႈ မီး ဢေႃႈ မီး ဢေႃႈ မီး။ ႁဝ်းပႆသၵ်ႉၵႃႇရဝႆႈ ၸေႇတီႇသၵ်ႉသိတ်ႉၵၼ်ၼႃႇၶႃႈ။ ၶรูบาบุญชูมาสร้างไว้นะครับ ၼႆႉ သႅင်ႁွမ် မႃးၸပ်းၵၼ်ၼႆႉ သႅင်ႁွမ် ၼႆႉ မႃးၸပ်းတီႈၼၼ်ႈၼႆႉ တီႈၼၼ်ႈၵူၺ်း လႆႈ ဢိူဝ်ႈ လႆႈၼၼ်ႉ။ ပိူၼ်ႈၸၼ်ၵၼ် ဢၼ်ၼၼ်ႉ မႃးဢုမ်ႇလႄႈ မႃးမိူဝ်ႈပိူၼ်ႈႁႃႉ။ ဢဝ်ပဵၼ်ယိူဝ်ႈႁႃႉ။ ယိူဝ်ႈ ထၢႆႇႁုပ်ႈပၼ်။ จะเป็นก้อนหินนะครับ จะเป็นดอยขนาดใหญ่เลยนะครับ ข้างล่างนี่จะมีหมู่บ้านนะครับ โอ้ วิวสวยมากนะครับ ลมก็แรงด้วยนะครับ ตอนช่วงนี้ สูง สูง မႃးထႅမ်မၢၵ်ႇတၢဝ်ၵူၼ်း။ โอ้ วิวตรงนี้สวย สุดยอดนะครับ ลมก็แรงแรง วิวก็ดี อากาศก็เย็นนะครับ บรรยากาศแบบนี้หาที่ไหนไม่ได้นะครับ นอกจากดอยกะฮาที่นี่ที่เดียวนะครับ สุดยอดบรรยากาศนะครับ มองไปทางไหนก็ เห็นต้นไม้ เห็นหมู่บ้าน แล้วเห็นภูเขาแบบล้อมรอบ หมู่บ้านไว้ข้างล่างนั้นนะครับ สุดยอด สุดยอด မၼ်းၶိုၵ်ႉၶႃႈ။ မၼ်းတၢမ်ၼႆႉ ၼႆႉလူမ် လုၵ်ႉၵႂႃႇၸႂ်ၼေႃႈ ယႃႇပႃးတႃႉ။ ဢူဝ်ႈ ထၢမ်တီႈၼႆႈ ၵမ်းသုတ်း တဵမ်ၼႂ်းပႅတ်ႈ။ เหมือนเจ้าที่เฉียงเลยเนี่ยนะ จังเหมือนเนี่ย จังเหมือนเจ้าที่เฉียง ไปเกิดวันนี้ วันนี้มันจักเจ้าที่เฉียงเลย บางวันเต้นหอมในหัวใจเชียงเชียงรู้ป่ะ ใจแล้ มา มาติดก่อนนะ รอมือ เชียงหอม กองไทยลุงเหยใส่ๆ อ่ะ กองไทยลุงหวยหาแพงวะ มาแล้วโรงเรียนคืน เป๋โรงเรียนคืนน้ำมัน โอ้ สูงมากเลย นี่หมู่บ้านนะครับ ค่อยลง ค่อยๆ ลง มันสูงนะครับ นี่เห็นไหม เขาเอาอิฐขึ้นมาคนละก้อน เวลาขึ้นมาก็เอาอิฐขึ้นมา ไม่ง่ายเลยนะครับ ถ่ายแค่ผมป่วย ถ่ายลงมา ถ่ายลงมา หวานไม่กินหนา มีวาก่อนนะ อันนู้นละ นู้นละ จัง อันน่ะ พวกอันนี้ฮะ เอานั่นนี่จังหวะ ไปแล้ว พวก ถ่ายไปว่า ฮัลโหลครับ มื้อนี้เผยครับ มื้อนี้เฮามามีอยู่ที่ลอยกาห้าครับ อ๋อ อ๋อ ครับ พวกเขาเนี่ย เขายึดบ้านเดียวกัน ก็ขึ้นเอาครับ ยึดจบครับ ၵေႃႈ ၵေႃႈလႄႈ ၶႃႈယူႇၼၼ်ႉၼႆႉ လုင်းၵွၼ်ႇ ပႂ်ႉဝႆႉၵၼ်ၼႃႇ ၵႂႃႇၵၼ်ၼႃႇ။ ลูกกาขนาดใหญ่นะครับ ดูคุณผู้ชม กาศักดิ์สิทธิ์นะครับ จะเฝ้าดอยศักดิ์สิทธิ์นี้ไว้นะครับ เพื่อที่ไม่ให้อันตรายสิ่งที่ไม่ดีเข้ามานะครับ ช่วยป้องกันให้นะครับ ၵႃလမ် ယႂ်ႇဝႃႈယႂ်ႇတူၺ်းလူး။ ၼႆၵေႃႈၼႆၼႃႇ ပၢင်လီၸၢႆးဝၼ်းသႅင် ၼၢင်းၶမ်းပၼ်း ယူႇပွၵ်ႉၼႃႈႁွင်ႇမိူင်းၼၢႆး ၵေႃႈပဵၼ်ၸဝ်ႈတၢၼ်ႇၼႃႈၶႃႈ။ သုင်ၶႃႈ မႂ်ႇသုင်ၶႃႈ။ ဢမ်ႇၵႂႃႇလႃႇ ဢမ်ႇၵႂႃႇၸွမ်းလုင်းၶူၺ် ၼႆႉ ၶႃသၼ်ႇယဝ်ႉ လုင်းၶူၺ်။ ပႃႈပၢင်ႇ ၽၵ်းလုမ်းပုင်းယူႇၼႆႉ။ ယဝ်ႉ မွမ်ၼႃႇ ၼႃႇၼႃႇ။ မူၸၵ်းဢိူဝ်ႈ။ မီးၸၢင်ႈၸၢင်ႈဢိူဝ်ႈ။ တိၼ်သၢဝ်ၼႆႉ တိၼ်သၢဝ် တူၺ်းတိၼ်သၢဝ်။